ၶၢဝ်ႇ ၼမ်ႉၼွင်သွမ်ႇတီႈဝဵင်းယႂႃႇငၢၼ်ႇ ယဵၼ်းပဵၼ်ၼမ်ႉၼွင်ၶုၼ်ႇ ဝၢႆးလင်ၽႅၼ်ႇလိၼ်ဝႆ ဝႃႈၼႆ။ မႂ်ႇသုင်ထိုင် ပီႈၼွင်ႉႁဝ်းၶဝ် ၸိူဝ်းမႃးႁပ်ႉထွမ်ႇငိၼ်းပၼ်ႁႅင်းၶၢဝ်ႇငၢဝ်း ၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇ ၼႂ်းဝၼ်းထီႉ 1 ဝၼ်း 4 လိူၼ် ပီ 2025 ၼႆၶႃႈ။ ဢေႃႈၶႃႈ ၼႂ်းတီႈၼႂ်းတွၼ်ႈၼႆႉၵေႃႈ ၶႃႈဢဝ်တင်းၶၢဝ်ႇငၢဝ်း ၼမ်ႉၼွင်သွမ်ႇတီႈဝဵင်းယႂႃႇငၢၼ်ႇ ယဵၼ်းပဵၼ်ၼမ်ႉၼွင်ၶုၼ်ႇ ဝၢႆးလင်ၽႅၼ်ႇလိၼ်ဝႆ ဝႃႈၼင်ႇၼႆသေ တေမႃးသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ၶႃႈ။ ၼမ်ႉၼွင်သွမ်ႇ ဢၼ်မီးၼႂ်းၸႄႈဝဵင်းယႂႃႇငၢၼ်ႇ ၸိုင်ႈတႆးပွတ်းၸၢၼ်းၼၼ်ႉ ယွၼ်ႉပိူဝ်ႈၽႅၼ်ႇလိၼ်ဝႆသေ ဢဝ်ၼမ်ႉၶုၼ်ႇပႅတ်ႈ တေႃႇထိုင်ဝၼ်းမိူဝ်ႈၼႆႉ ဢမ်ႇပႆႇသႂ်ၶိုၼ်း ဝႃႈၼႆ။ တင်ႈတႄႇၽႅၼ်ႇလိၼ်ဝႆ ဝၼ်းထီႉ 28 ဝၼ်း 3 လိူၼ် ပီ 2025 မႃး ၼမ်ႉၼွင် ၼမ်ႉလၼ်ႈ ၼမ်ႉပုင်ႇ ပႃးၸဵမ်ၼမ်ႉၼွင်သွမ်ႇ ၸိူဝ်းမီးၼႂ်းၸႄႈဝဵင်းယႂႃႇငၢၼ်ႇၼၼ်ႉ ၶုၼ်ႇဢူၼ်ႈပႅတ်ႈမူတ်း လႆႈ 3-4 ဝၼ်းယဝ်ႉ ယင်းပႆႇသႂ်ၶိုၼ်းလႄႈ ၵူၼ်းပိုၼ်ႉတီႈ ပဵၼ်ဢၼ်မႆႈၸႂ်ဢမ်ႇလီ ဝႃႈၼႆ။ ၵူၼ်းမိူင်းဝဵင်းယႂႃႇငၢၼ်ႇ ၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ မိူဝ်ႈၼမ်ႉထူမ်ႈပီၵၢႆၼႆႉၵေႃႈ ၼမ်ႉၼွင်သွမ်ႇၼႆႉ မၼ်းၶုၼ်ႇယူႇ ၵူၺ်းၵႃႈ မၼ်းၶိုၼ်းသႂ်ၶိုၼ်းယူႇၼႃႇ။ ယၢမ်းလဵဝ်မၼ်းၶုၼ်ႇ ယွၼ်ႉၽႅၼ်ႇလိၼ်ဝႆၼႆႉ ၸွင်ႇမၼ်းတေသႂ်ၶိုၼ်းတႄႉ ဢမ်ႇႁူႉ။ တူၺ်းငဝ်းလၢႆးမၼ်းတႄႉ ၵူဝ်မၼ်းဢမ်ႇသႂ်ၶိုၼ်းၵူၺ်းယဝ်ႉၶႃႈ ဝႃႈၼႆ။ တီႈၼမ်ႉမုတ်းႁူဝ်ပုင်း ႁူဝ်ပုင်းယေႇထွတ်ႉၼၼ်ႉၵေႃႈ တေႃႈၼင်ႇၼၼ် ဝၢႆးလင်ၽႅၼ်ႇလိၼ်ဝႆယဝ်ႉ ၼမ်ႉသႂ်ၼၼ်ႉ ယဵၼ်းပဵၼ်ၼမ်ႉသီလႅင် ၼမ်ႉတွင်းၵႂႃႇ။ မိူဝ်ႈၵွၼ်ႇ ဢမ်ႇတွၼ်ႉယၢမ်ႈႁၼ်ၸိူင်ႉၼႆသေပွၵ်ႈၼႆ ၽူႈၸၢႆးဝဵင်းႁူဝ်ပုင်းၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈၼင်ႇၼႆ။ တီႈၼမ်ႉမုတ်းဢွၵ်ႇမႃး တီႈဝဵင်းႁူဝ်ပုင်းၼႆႉ ဢမ်ႇတွၼ်ႉယၢမ်ႈၶုၼ်ႇသေပွၵ်ႈ။ ၶၢဝ်းၽူၼ် ၼမ်ႉၶႆႈၼွင်းၼွင်း တိုၼ်းဢမ်ႇၶုၼ်ႇ။ ပီၵၢႆၼမ်ႉထူမ်ႈတင်းမိူင်းၼၼ်ႉၵေႃႈ ယင်းဢမ်ႇၶုၼ်ႇ။ တေႃႈလဵဝ်ၼႆႉတႄႉ ဝၢႆးလင်ၽႅၼ်ႇလိၼ်ဝႆၼႆႉ ၼမ်ႉမၼ်းၵေႃႈၶုၼ်ႇဢူၼ်ႈယဝ်ႉ။ ႁဝ်းၶႃႈဢဝ်ၼမ်ႉဢၼ်ၼႆႉၵိၼ်ၵူၺ်းလႄႈ ပေႃးမၼ်းၶုၼ်ႇၸိူင်ႉၼႆ ၸွင်ႇမၼ်းတေမီးၽေးတေႃႇႁဝ်း ဢမ်ႇႁူႉ ဝႃႈၼႆ။ ၽႅၼ်ႇလိၼ်ဝႆၵမ်းၼႆႉ ၼႂ်းမိူင်းတႆး ဢၼ်တုမ်ႉတိူဝ်ႉၼမ်သုတ်း ပဵၼ်ဝဵင်းဢွင်ႇပၢၼ်း။ ၵူၼ်းၸၢႆးတၢႆၵဝ်ႈၵေႃႉ ပဵၼ်ၼၢင်းယိင်းႁႃႈၵေႃႉလႄႈ ၽူႈၸၢႆးသွင်ၵေႃႉလႄႈ လုၵ်ႈဢွၼ်ႇသွင်ၵေႃႉ။ ၵူၼ်းမၢတ်ႇၸဵပ်း ဢမ်ႇယွမ်း 25 ၵေႃႉ။ ၽႅၼ်ႇလိၼ်ဝႆၼႂ်းၶၢဝ်းတၢင်း 4 ဝၼ်းၼႆႉ ၵူၼ်းမိူင်းမၢၼ်ႈပတ်းပိုၼ်ႉတၢႆ 3034 ၵေႃႉ၊ မၢတ်ႇၸဵပ်း 3517 ၵေႃႉ၊ ႁၢႆဝႆႉ 498 ၵေႃႉ။ ၶၢဝ်ႇ DVB ဢၢင်ႈဢိင်ၶၢဝ်ႇၸုမ်းၸွႆႈထႅမ်ၼႂ်းပိုၼ်ႉတီႈသေ ဢွၵ်ႇဝႆႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိုတ်းတၼ်းဢေႃႈၶႃႈ။ တွၼ်ႈၼႆႉၵေႃႈ မီးၼင်ႇၼႆၶႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၶႃႈလႆႈဢၢင်ႈဢိင်ဢဝ်မႃးတီႈၸုမ်းၶၢဝ်ႇၽူႈတွႆႇႁွၵ်ႈသေ ၶႃႈႁဝ်းလႆႈသိုပ်ႇပိုၼ်ၽႄႈပၼ်ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ၼမ်ႉၼွင်သွမ်ႇတီႈဝဵင်းယႂႃႇငၢၼ်ႇ ယဵၼ်းပဵၼ်ၼမ်ႉၼွင်ၶုၼ်ႇ ဝၢႆးလင်ၽႅၼ်ႇလိၼ်ဝႆၼႆၶႃႈ။ ဢေႃႈၶႃႈ ယိၼ်းၸူမ်းထိုင်ၵူႈၵေႃႉၵူႈၵူၼ်း ၸိူဝ်းမႃးႁပ်ႉထွမ်ႇငိၼ်းယူႇၶႃႈဢေႃႈ။ မႂ်ႇသုင်ၶႃႈ။